မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 28 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းသုၵ်းၶႃႈ။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း တွၵ်ႇတႃႇသႃႇသႃႇၶႃႈ။ ပေႃးဝႃႈ တွၵ်ႇတႃႇသႃႇသႃႇၼႆ ယုမ်ႇယမ်ဝႃႈ ပီႈပီႈၼွင်ႉၼွင်ႉႁဝ်းၶႃႈၼႆႉၵေႃႈ တေယၢမ်ႈငိၼ်းၸိုဝ်ႈငိၼ်းသဵင်ၶႃႈၼေႃႈ။ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉၵေႃႈ ၵႆႉၵႆႉဢွၵ်ႇသိုဝ်ႇ ၵႆႉၵႆႉဢွၵ်ႇၶၢဝ်ႇ ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈၶႃႈ မိူဝ်ႈၼႆႉၵေႃႈ လႆႈႁၼ်မႅၼ်ႈၶၢဝ်ႇငၢဝ်းဢၼ်ၼိုင်ႈဢွၵ်ႇမႃးၶႃႈဢေႃႈ။ ၶၢဝ်ႇငၢဝ်းဢၼ်ၼႆႉၶႃႈ သမ်ႉတႅမ်ႈဝႃႈ တွၵ်ႇတႃႇသႃႇသႃႇ ထွၼ်တူဝ်ဢွၵ်ႇတီႈၸုမ်းလူင်ပွင်ၸိုင်ႈ ၽွမ်ႉႁူမ်ႈၸိူဝ်ႉၸၢတ်ႈ NUG ယဝ်ႉ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းဢၼ်ၼႆႉသေ ပေႃးယဝ်ႉၵေႃႈ ၵမ်းမႃးၼႆႉၵေႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 11 ပီ 2025 ၼႆႉၶႃႈဢေႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တွၵ်ႇတႃႇသႃႇသႃႇၶႃႈ လႆႈယွၼ်းထွၼ်တူဝ်ဢွၵ်ႇ NUG ယဝ်ႉ ဝႃႈၼႆၶႃႈဢေႃႈ။ ၶၢဝ်ႇၼႆႉတႄႉၵေႃႈ လုၵ်ႉမႃးတီႈၵူၼ်းၸမ်ၸႂ်ၼႆၶႃႈဝႃႈၼေႃႈ ၵေႃႈလၢတ်ႈၼႄဝႃႈ တွၵ်ႇတႃႇသႃႇသႃႇၼေႃႈ မိူဝ်ႈဢွၼ်တၢင်းၼႆႉၵေႃႈ ပဵၼ်ၽွင်းလူင်ၾၢႆႇလွင်ႈႁူမ်ႈမိုဝ်း လႄႈ လွင်ႈၵပ်းသၢၼ် ၼွၵ်ႈဝၢၼ်ႈၼွၵ်ႈမိူင်းၶႃႈၼေႃႈ တၢင်ႇဝၢၼ်ႈတၢင်ႇမိူင်းႁဵတ်းၼႆၼႃႇ လူင်ပွင်ၸိုင်ႈ ၽွမ်ႉႁူမ်ႈၸိူဝ်ႉၸၢတ်ႈ NUG ၼၼ်ႉၼႆ လႆႈထွၼ်တူဝ်ဢွၵ်ႇတီႈ NUG ၵႂႃႇယဝ်ႉ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ယွၼ်ႉပိူဝ်ႈသင်လႄႈ တွၵ်ႇတႃႇသႃႇသႃႇၼႆႉ ထွၼ်တူဝ်ဢွၵ်ႇလႃႇ ဢၼ်ဝႃႈၼၼ်ႉတႄႉၵေႃႈ ဢမ်ႇလႆႈလၢတ်ႈၼႄပႃး လွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်း ႁဵတ်းၸိူင်ႉၼႆၶႃႈၼႃႇ။ ၵူၺ်းၵႃႈ လႆႈႁူႉဝႃႈ ၶဝ်ၼၼ်ႉၼႆႉ လႆႈယိုၼ်ႈလိၵ်ႈဢွၵ်ႇၵႂႃႇ မိူဝ်ႈလိူၼ်ထူၼ်ႈ 9 တီႈပူၼ်ႉမႃးၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇယၢတ်ႈပီႈၼွင်ႉၶွင်ၶဝ်ၶႃႈၼေႃႈ ၵေႃႈလၢတ်ႈဝႃႈ တွၵ်ႇတႃႇသႃႇသႃႇၼၼ်ႉ တေဢမ်ႇၶဝ်ႈႁူမ်ႈၸွမ်း ၸုမ်းလူင်ပွင်ၸိုင်ႈ ၽွမ်ႉႁူမ်ႈၸိူဝ်ႉၸၢတ်ႈ ဢၼ်မီးလွင်ႈပိၼ်ႇပၢႆႇလႅၵ်ႈလၢႆႈမႂ်ႇၼႆႉ ႁဵတ်းၸိူင်ႉၼႆၶႃႈၼႃႇ။ တၢင်းၾၢႆႇ NUG ဢၼ်ၼႆႉၼေႃႈ မိူဝ်ႈလဵဝ်ၼႆႉ ၶဝ်ၼႆႉၵေႃႈ မီးလွင်ႈပိၼ်ႇပၢႆႇလႅၵ်ႈလၢႆႈ မိူၼ်ၸိူင်ႉဝႃႈ ၵဵဝ်ႇၵပ်းလွင်ႈၽွင်းလူင်ဝႃႈ ယဝ်ႉၵေႃႈ ဢၼ်ၽူႈႁၢပ်ႇၼႃႈတီႈပုၼ်ႈၽွၼ်းလႄႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ မိူဝ်ႈလဵဝ်လႆႈႁူႉဝႃႈ NUG ၼႆႉ တေမီးႁွင်ႈၵၢၼ်လူင်ယူႇ 17 ႁွင်ႈၵၢၼ် ပေႃးယဝ်ႉၵေႃႈ ဢၼ်ပဵၼ်ၽွင်းလူင် ႁွင်ႈၵၢၼ်လႂ်ႁွင်ႈၵၢၼ်ၼၼ်ႉၵေႃႈ တေမီးယူႇ 16 ၵေႃႉ ပေႃးယဝ်ႉၵေႃႈ ဢၼ်ၾၢႆႇၸွႆႈၽွင်းလူင်ထႅင်ႈ 17 ၵေႃႉ လႄႈ NUG ၼၼ်ႉၼႆႉၵေႃႈ လႆႈပိုၼ်ၽၢဝ်ႇဝႃႈ တေမီးလွင်ႈၶၢႆႉယၢႆႉႁွင်ႈၵၢၼ် မၢင်တီႈမၢင်တွၼ်ႈ ဝႃႈသင်ဝႃႈၸိူဝ်းၼႆႉ ႁဵတ်းၸိူင်ႉၼႆၼႆၶႃႈဢေႃႈ။ ဢေႃႈၶႃႈ လွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်းၼႆႉတႄႉၵေႃႈ ပဵၼ်ႁဵတ်းၼႆၼႆၶႃႈၼေႃႈ။ ၵဵဝ်ႇလူၺ်ႈလွင်ႈဢၼ်မီးၶၢဝ်ႇငၢဝ်းဢွၵ်ႇမႃးဝႃႈ တွၵ်ႇတႃႇသႃႇသႃႇ ထွၼ်တူဝ်ဢွၵ်ႇယဝ်ႉၼႆၼၼ်ႉ တၢင်းၾၢႆႇ NUG လူးဝႃႈႁိုဝ်ၽွင်ႈၼႆ ယူႇတီႈတၢင်းၾၢႆႇၽူႈသိုဝ်ႇၶၢဝ်ႇ ဢေႇရႃႇဝတီႇၶဝ် လႆႈတိတ်းတေႃႇၵပ်းသိုပ်ႇထၢမ်ၵႂႃႇယူႇဝႃႈၼႆသေတႃႉ ၵူၺ်းၵႃႈဝႃႈ ပႆႇႁပ်ႉတွပ်ႇသင်ၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ ဢေႇရႃႇဝတီႇ ဢွၵ်ႇဝႆႉၼႆဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼႃႇ။ ၶႃႈတေပႂ်ႉဢၢၼ်ႇတူၺ်းတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈဢေႃႈ။ ပေႃးဝႃႈမႃးတူၺ်းတူင်ႇဝူင်း ပီႈၼွင်ႉၵူၼ်းမိူင်းႁူမ်ႈတုမ် တီႈမိူင်းဢမေႇရိၵႃႇၼႆႉတႄႉ ဢၼ်ပိူၼ်ႈလၢတ်ႈၵဵဝ်ႇၵပ်းလွင်ႈၼႆႉၵေႃႈ မီးတင်းၼမ်တင်းလၢႆၶႃႈဢေႃႈ။ ၶႃႈတေပႂ်ႉတူၺ်းပီႈၼွင်ႉႁဝ်း ပၼ်တၢင်းႁၼ်ထိုင်မႃးၵွၼ်ႇ ယဝ်ႉၶႃႈၸင်ႇၵွႆႈမႃးဢၢၼ်ႇ ယဝ်ႉၵေႃႈပၼ်တၢင်းႁၼ်ထိုင်ၸွမ်းမိူဝ်ႈၼၼ်ႉႁဵတ်းၼႆၼေႃႈ။ ၵေႃႈၶႂ်ႈႁူႉဝႃႈ ပီႈၼွင်ႉႁဝ်းၶႃႈၼၼ်ႉ ႁၼ်ထိုင်ၵၼ်ၸိူင်ႉႁိုဝ်ၽွင်ႈၼႆၼႃႇ။ ၼႂ်းတွၼ်ႈၼႆႉတႄႉၵေႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ၼႆၶႃႈၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၵၼ်ၽွင်ႈ တွင်ႈတၵ်ႉၵၼ်မႃးလႆႈၶႃႈၼႃႇ ပၼ်ဢဵၼ်ပၼ်ႁႅင်းၵၼ်ၼႆၼေႃႈ။ မႂ်ႇသုင်ၶႃႈ ယူႇ ႁပ်ႉထွမ်ႇပၼ်ႁႅင်းယူႇတႃႇသေႇၼႆၼေႃႈ။ ဢေႃႈၶႃႈ လၢႆလၢႆပိုၼ်ႉတီႈၵေႃႈ ၵတ်းမႃးယဝ်ႉၼေႃႈ။ မိူဝ်ႈၼႆႉၼႆႉတႄႉ ၵတ်းမႃးယဝ်ႉၼႆဢေႃႈ။ တီႈပီႈၼွင်ႉႁဝ်းၶႃႈယူႇၶႃႈလူး ပဵၼ်ၸိူင်ႉႁိုဝ်ၽွင်ႈၶႃႈ ၸွင်ႇပႃးၵတ်းၶႃႈႁိုဝ်ၼႆၼေႃႈ။ မႂ်ႇသုင်ၶႃႈ ယူႇတီႈမိူင်းပွၵ်ႉသေ ထွမ်ႇယူႇၶႃႈ။ ဢေႃႈ ပီႈၼွင်ႉမိူင်းပွၵ်ႉၼေႃႈ။ ယဝ်ႉၵေႃႈ ပီႈၼွင်ႉမူႇၸေႊ ႁပ်ႉထွမ်ႇပၼ်ႁႅင်းယူႇဢေႃႈၶႃႈ။ မႃးထႅင်ႈပီႈၸၢႆးၸၢႆးၼေႃႈ မႂ်ႇသုင်ၶႃႈ ထွမ်ႇၶႃႈယူႇတႃႇသေႇ ဝဵင်းၵုၼ်ႁဵင်။ ဢေႃႈ ပီႈၼွင်ႉၵုၼ်ႁဵင်ၼေႃႈ ၵုၼ်ႁဵင်ၵေႃႈၵတ်းယဝ်ႉၼေႃႈ။ ၵေႃႈလုမ်းလႃးတူၺ်းထိုင်ပၢႆးယူႇလီၵၼ်ၶႃႈၼႃႇ။ ၽွင်းၶိင်ႇၶၢဝ်းၵတ်း ၾိင်ႈၾႃႉလႅၵ်ႈလၢႆႈၼႆႉ ဝဵင်းလိူဝ်ႇၵေႃႈၵတ်းယဝ်ႉဢေႃႈၶႃႈ။ မႂ်ႇသုင်ၶႃႈ ႁပ်ႉထွမ်ႇပၼ်ႁႅင်းယူႇၼႆၼေႃႈ။ တူၼ်ႈတီးတႄႉၵေႃႈၵတ်းသေ လူမ်းၵေႃႈထွင်ႇ ဢေႃႈ ၸႂ်ႈၶႃႈၼေႃႈ။ ယိၼ်းၸူမ်းၶႃႈ ပီႈၼွင်ႉၶႃႈ တူၼ်ႈတီးၶႃႈၼႃႇ။ ဢေႃႈၶႃႈ တီႈဢၼ်ပဵၼ်ၾႆးမႆႈႁၢဝ်ႈႁႅင်းၼၼ်ႉ ပဵၼ်တီႈမိူင်းဘင်ႇၵလႃးတဵတ်ႉၶႃႈၼႃႇ။ ပီႈႁဝ်းၶႃႈ တီႈထၢမ်မႃးဝႃႈ ၸွင်ႇၸႂ်ႈမိူင်းၶႄႇၼႆၼၼ်ႉ ပဵၼ်တီႈမိူင်းဘင်ႇၵလႃးတဵတ်ႉၼႆၶႃႈဢေႃႈ။ ဢေႃႈၶႃႈ ၼွင်ႉၶမ်းသႃႇ တႅမ်ႈမႃး ၽေးၶဵၼ်လူင် ၽေးသၽႃႇဝၼႆႉ လီၵူဝ်မႃးၼႃႇယဝ်ႉၼေႃႈ။ ၸႂ်ႈယဝ်ႉၶႃႈ လီၵူဝ်လီၵၢၵ်ႇမႃးတိၵ်းတိၵ်းၼႆၶႃႈၼေႃႈ မိူဝ်ႈလဵဝ်ၼႆႉၶႃႈၼႃႇ။ ဢမ်ႇဝႃႈတေပဵၼ်ၽေးၼမ်ႉ ၽေးၾႆး ၽေးၵၢၼ်ဝၢၼ်ႈၵၢၼ်မိူင်းၼေႃႈ ဢူၺ်း သင်သိင်ၵေႃႈဢမ်ႇႁူႉၼႃႇ သူးသူးသၵ်းသၵ်း သူးသိၼ်းသၢၼ်ၵႂႃႇသဵင်ႈမူတ်းၼေႃႈ ပီႈၼွင်ႉၶႃႈ။ မႃးထႅင်ႈၶႃႈ တၢင်းၼမ်ႉ ဢမ်ႇလႆႈၵေႃႈ ထုၵ်ႇလီတၢင်းၵၢင်ႁၢဝ်သေၸွႆႈၶႃႈဢေႃႈ။ ၵၢၼ်ၸွႆႈၵူၼ်းထူပ်းၽေး ဝႆႉၼႃႈလဵၵ်ႉၼႃႈယႂ်ႇၼႆႉ ပၢႆးၸႂ် ၸႂ်ဢမ်ႇလီၶႃႈၼႆၼေႃႈ။ ဢေႃႈၶႃႈ ၼႆႉၵေႃႈ ပၼ်တၢင်းႁၼ်ထိုင်မႃး။ ပေႃးဝႃႈႁဝ်းၶႃႈမႃးတူၺ်း ဢၼ်ၽေးၼမ်ႉထူမ်ႈၼႆႉၵေႃႈ တေလႆႈဝႃႈ ၵျၢမ်းဝႆႉၼႆၶႃႈၼေႃႈ။ တၢင်ႉယၢၼ်းၼႆႉ ၵတ်းထူၼ်ႈ ဢေႃႈ ပီႈၼွင်ႉတၢင်ႉယၢၼ်းၼေႃႈ။ ဢူဝ်းႁူဝ်း လႆႈႁၼ်ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ တူင်ႉတၵ်ႉၵၼ်မႃးၼႆႉ ပဵၼ်ဢၼ်ယိၼ်းၸူမ်းလႆႈတႄႉၶႃႈၼႃႇ။ တႃႈၶီႈလဵၵ်းၵေႃႈ ၵတ်းယဝ်ႉၼႆၶႃႈၼေႃႈ။ ပေႃးႁဝ်းၶႃႈမႃးတူၺ်း သၢႆငၢႆဝၢၼ်ႈမိူင်းႁဝ်းၵေႃႈ လႅပ်ႈတေလီမႃးယဝ်ႉၶႃႈၼႃႇ။ ၵေႃႈၶႂ်ႈယွၼ်းပၼ်ႁႅင်းၸႂ်ပီႈၼွင်ႉၶႃႈ ၸိူင်ႉၼင်ႇၼႆၼႆၶႃႈၼေႃႈ။ တွၼ်ႈတႃႇပီႈၼွင်ႉၶႃႈ ၵေႃႉလႂ်တီႈလႆႈယူႇဝႆႉ တီႈႁိူၼ်းတီႈဝဵင်းၼႆလႄႈ ႁူမ်ၸူမ်းၸွမ်းၶႃႈၼေႃႈ။ ၵတ်းၵတ်းယူႇ ၵတ်းၵတ်းယဵၼ်ယဵၼ် ႁဵတ်းၼႆၶႃႈဢေႃႈ။ လႆႈငိၼ်းဢၼ်ပဵၼ်ၽူႈႁူႉၶဝ်ၶႃႈၵေႃႈၼေႃႈ ၽူႈပၵ်းတႃၵၢၼ်မိူင်းၶဝ်ၼႆႉ ပိူၼ်ႈၵေႃႈ ဢွၼ်ၵၼ်ထတ်းသၢင်ဝႃႈ ႁဵတ်းၸိူင်ႉၼၼ်ၼႆၶႃႈဢေႃႈ။ မၼ်းဢမ်ႇလီၼမ်ၵေႃႈ မၼ်းတေလီမႃးဢိတ်းၼိုင်ႈၼၼ်ႉၼႃႇ။ ပေႃးဝႃႈမီးမႃးပၢင်လိူၵ်ႈတင်ႈၼႆ ပိူၼ်ႈတႄႉၵေႃႈ ထတ်းႁၼ်ဝႃႈႁဵတ်းၼႆၼႆၶႃႈဢေႃႈ။ မႃးထႅင်ႈၶႃႈ မၼ်းၵူဝ်သေၵေႃႈ တူၵ်းၸႂ်ယူႇၼႆဝႃႈ။ မီးၸဵၼ်းဢႃႇၼေႃႈ ၵူၼ်းၵႂႃႇၸွႆႈၽေး ႁႂ်ႈဝႃႈၺႃးယိုဝ်းႁဵတ်းၼႆဝႃႈၼႄႇ။ ဢလူဝ်း ၵိုတ်းၵႃႈလႆႈ မၼ်းတိူဝ်ႉၵူၼ်းလေႃႇ ပီႈၼွင်ႉ ဢမ်ႇလီၵပ်းလီတႄႉ ပေႃးတိူဝ်ႉၵူၼ်းၼႆ မၼ်းတေႁိုဝ်ၼႄႇ။ ၵေႃႈၶႂ်ႈလၢၵ်ႇလၢႆးဝႆႉၵေႃႈ မိူင်းၵူၼ်းၼႆႉ လၢၵ်ႇလၢႆးမႃးတိၵ်းတိၵ်းယဝ်ႉၼေႃႈ။ တႃႈၶီႈလဵၵ်း ၵတ်းယဝ်ႉ ဢေႃႈ ပီႈၼွင်ႉတႃႈၶီႈလဵၵ်းၼေႃႈ။ ဢူဝ်းႁူဝ်း ယိၼ်းၸူမ်းၶႃႈ ပီႈၼွင်ႉႁဝ်း။ မႃးထႅင်ႈၶႃႈ ပီႁဝ်းတႅမ်ႈမႃး ဢသၢၵ်ႈယၢဝ်းပေႃးတႃႇၼၼ်ႉ ၽႂ်တေပႂ်ႉတူၺ်းလႆႈ တေႃႇၼင်ႇႁဝ်းပေႃးလူဝ်ႇ သဵင်ပႅတ်ႈဢွၼ်တၢင်းယဝ်ႉယဝ်ႉ ဢဝ်လူဝ်း ႁမ်ႉဝႃႈၸိူင်ႉၼၼ်။ ယႃႇဝႃႈၼၼ် ယႃႇဝႃႈၼၼ်။ မႃးထႅင်ႈၶႃႈ ပီႈၸၢႆးလူင်ၼေႃႈ မၼ်းၵေႃႈ ပီႈၸၢႆးလွၼ်ၼႆႉၼေႃႈ ပေႃးဢွၵ်ႇသဵင်ၽိတ်းၵေႃႈ ၶႂၢမ်းမၼ်းဢိတ်းၼိုင်ႈ။ ၵွပ်ႈတူဝ်ၸဝ်ႈၵဝ်ႇသေ ႁဵတ်းႁႂ်ႈပိူၼ်ႈယၢပ်ႇယွၼ်ႉႁဝ်းၼၼ်ႉ ဢမ်ႇၵိုင်ႇလီပဵၼ်ၼၼ်ႉၶႃႈ။ ၸႂ်ႈယဝ်ႉၶႃႈ ဢလူဝ်း မိူဝ်ႈဝႃးၼႆႉၶႃႈၼႃႇ တီႈမိူင်းဢမေႇရိၵႃႇၼႆႉ ၸိူင်ႉလၢတ်ႈၵႂႃႇမိူဝ်ႈၵႆႈၶႃႈၼေႃႈ မီးၵူၼ်းၼိုင်ႈၵေႃႉ ၶဝ်ႈၵႂႃႇယိုဝ်း ၾၢႆႇႁူမ်ႇလူမ်ႈ သေၵေႃႈ ဢဝ်ပဵၼ်ၶၢဝ်ႇယႂ်ႇၶၢဝ်ႇလူင် မိူဝ်ႈလဵဝ်ၼႆႉ သုၵ်ႉသၵ်ႉသူၼ်ႈသိၼ်ႇသၢၼ်ၵႂႃႇသဵင်ႈမူတ်းၶႃႈၼႆႉၼႃႇ။ ၽိူဝ်ႇလိူဝ်သေဝႃႈ လူင်ပွင်ၸိုင်ႈပၢၼ်မိူဝ်ႈလဵဝ်ၼႆႉၼေႃႈ ပိူၼ်ႈၵေႃႈထတ်း ၵူၼ်းဢမ်ႇမီးဝတ်းဢမ်ႇမီးဝႂ် ၵူၼ်းၶဝ်ႈမိူင်းဢမ်ႇၸွမ်းမၢႆမီႈဝႃႈ သင်ဝႃႈ ႁဵတ်းၸိူင်ႉၼႆယူႇယဝ်ႉ ဢမ်ႇၸႂ်ႈႁႃႉ။ ၽိူဝ်ႇဝႃႈမႃးပဵၼ်ၸိူင်ႉၼႆထႅင်ႈၼႆၵေႃႈ ပိူၼ်ႈၵေႃႈဝႃႈ ၶႅၼ်းမႅၼ်ႈတိုဝ်ႉတၢင်းမၼ်းၼႃႇဝႃႈ ႁဵတ်းၼႆၼေႃႈ။ လႆႈႁၼ်လၢႆၵေႃႉ ပိူၼ်ႈၵေႃႈပၼ်တၢင်းႁၼ်ထိုင်ၼၼ်ႉၶႃႈၼႃႇၼေႃႈ။ တီႈဢမ်ႇသင်ပိူၼ်ႈၼႆၵေႃႈ သမ်ႉပေႃးၶႂ်ႈထတ်းၶႂ်ႈႁၢင်ႈၼႃႇယဝ်ႉ ႁဵတ်းၼႆၼေႃႈ။ သမ်ႉမီးၶၢဝ်ႇငၢဝ်းလွင်ႈၸိူင်ႉၼႆမႃးထႅင်ႈၵေႃႈ ဢလူဝ်ႇ ယိင်ႈၶႅၼ်းမီးၶေႃႈဢၢင်ႈ မိူၼ်ၸိူင်ႉၼင်ႇဝႃႈ ၶဵင်ႈၶႅင်ၵူတ်ႇထတ်းၵႂၢတ်ႇလၢင်ႉတႄႉတႄႉၵႂႃႇ ၵမ်းၼႆႉ ႁဵတ်းၼႆၼႃႇၼႃႇ။ ဢၼ်ၼႆႉၼႆႉ ၵူၼ်းဢမ်ႇမီးဝတ်းဢမ်ႇမီးဝႂ် သမ်ႉၵႃႈယဝ်ႉၶႃႈၼေႃႈ။ ၵူၼ်းတီႈဢၼ်မီးဝႂ်ဝႆႉ မီးဝႂ်ၶဵဝ်ၼႆၵေႃႈ သမ်ႉဝႃႈ ၸၢင်ႈၺႃးထတ်းၶိုၼ်း ႁဵတ်းၼႆၶႃႈ လွင်ႈၼႆႉၼႃႇ ပႃးၵၼ်ယၢပ်ႇၵႂႃႇသဵင်ႈမူတ်း ႁဵတ်းၼႆၼႆႉ ပီႈၼွင်ႉႁဝ်းၶႃႈ။ ဢၼ်ၶေႃႈၵႂၢမ်းတႆးႁဝ်း ဢၼ်ဝႃႈ ပႃၼဝ်ႈတူဝ်ၼိုင်ႈ ၼဝ်ႈတင်းသႃႇ ဢၼ်ဝႃႈၼၼ်ႉ မၼ်းမႅၼ်ႈတႄႉၶႃႈၼႃႇ။ ၵႂၢမ်းၵပ်းထုၵ်ႇတႆးႁဝ်း မၢင်ၶေႃႈမၢင်ၵမ်းၼႆႉ မၼ်းၵေႃႈယမ်လီၼႃႇၶႃႈၼေႃႈ။ မၢင်ပွၵ်ႈမၢင်လႂ်ၼႆႉ ႁဝ်းဝႃႈ ၽႂ်လႂ်ၽိတ်းၵေႃႈ ဢဝ်ၵေႃႉၼၼ်ႉ ႁဵတ်းၼႆ ၸွင်ႇမႅၼ်ႈ။ ၵူၺ်းၵႃႈ ပေႃးမိူၼ်ၼႆ မၼ်းၸႂ်ႈၶႃႈလူးၼႆႉ ပဵၼ်ၵူၼ်းဢႃႇၾၵႃႇၼိသထၢၼ်ႁဵတ်းၼႆၶႃႈဝႃႈၼႆ ၵူၼ်းမိူင်းၶဝ်ၵေႃႈ ၶႅၼ်းၼႃႇၸႂ်ၶႃႈၼႃႇ ၵူႈၵေႃႉ။ မိူဝ်ႈလဵဝ်ၼႆႉ ဢၼ်ၵူၼ်းပၢႆႈၽေးၼႆႉၼႃႇ ဢၼ်ပဵၼ်ၵူၼ်းဢႃႇၾၵၢၼ်ႇၼႆႉ မၼ်းၵေႃႈမီးတင်းၼမ်ၸႂ်ႈႁႃႉ တီႈၶဝ်ယူႇဝႆႉတီႈၼႂ်းၶူင်းၵၢၼ်ပၢႆႈၽေးဝႃႈသင်ဝႃႈၼႆ ဢၼ်ၼႆႉပိူၼ်ႈၵေႃႈသင်ႇၵိုတ်းမူတ်းယဝ်ႉၼႃႇ သင်ႇၵိုတ်းဝႆႉယဝ်ႉၼႆၶႃႈဝႃႈၼႃႇ သင်ႇၵိုတ်းဝႆႉၸူဝ်ႈၶၢဝ်း လူၺ်ႈတီႈဢမ်ႇမီးၶၢဝ်းယၢမ်းမၵ်းမၼ်ႈ တေၵိုတ်းလၢႆဝၼ်းလၢႆလိူၼ်လၢႆပီၵေႃႈ ဢမ်ႇႁူႉယဝ်ႉႁဵတ်းၼႆ ၼႆၵေႃႈႁဵတ်းႁႂ်ႈၵူၼ်းမိူင်းၶဝ်ၵေႃႈ တိူဝ်ႉႁႅင်းပႄႇၸႂ်ယဝ်ႉၶႃႈၼႃႇ။ ၵူၼ်းမိူင်းၶဝ်ၵူၺ်းဢမ်ႇၵႃးၶႃႈၼႃႇ ဢွၼ်ဢဝ်ၵူၼ်း 19 မိူင်းၼႆႉတိူဝ်ႉပႃး ၼႂ်းၼၼ်ႉၵေႃႈပႃးမိူင်းႁူမ်ႈတုမ်ဢႃႇ ပီႈၼွင်ႉ ပႃးမိူင်းႁူမ်ႈတုမ်ႁဵတ်းၼႆဝႃႈၼႆၼႃႇ 19 မိူင်း ၵူၼ်း 19 မိူင်း ဢၼ်လႆႈဝႆႉဝႂ်ၶဵဝ်ၼႆႉၼႃႇ ဢၼ်ၼႆႉၵေႃႈၸၢင်ႈၺႃးထတ်းၶိုၼ်းႁဵတ်းၼႆၶႃႈဝႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ မၢင်ၵေႃႉၼႆႉၵေႃႈလႆႈမႃး ဢမ်ႇပေႃးသိုဝ်ႈလီႁႃႉ ဢမ်ႇၼၼ်ၵေႃႈ မီးဝႆႉတၢင်းၽိတ်းႁႃႉသင်ႁႃႉ ၸိူင်ႉၼႆၶႃႈၵႂႃႇၼေႃႈ ပိူၼ်ႈၽၢၵ်ႇဢွၵ်ႇမႃးဝႃႈႁဵတ်းၼၼ်ၼႆၶႃႈဝႃႈလႆႈ။ ဢၼ်ၼႆႉၵေႃႈၶႃႈဝူၼ်ႉဝႃႈပဵၼ်တွၼ်ႈသွၼ်ၶႃႈၼႃႇ ၵၢၼ်ၼႂ်းၸိူဝ်ႉၶိူဝ်းႁဝ်းၼႆႉ ပေႃးဝႃႈႁဝ်းၶႃႈပဵၼ်ၵူၼ်းဢမ်ႇလီၼႆၶႃႈၼေႃႈ လိူဝ်သေဝႃႈတိူဝ်ႉတူဝ်ႁဝ်းၵူၺ်းဢမ်ႇၵႃး မၼ်းတိူဝ်ႉၼႃႈႁိူၼ်းႁဝ်းပႃးၵူၺ်းဢမ်ႇၵႃး တိူဝ်ႉပႃးၸိူဝ်ႉၶိူဝ်းႁဝ်း ႁဵတ်းႁႂ်ႈၵူၼ်းတင်းၼမ်တင်းလၢႆလႆႈယၢပ်ႇၼႆၼၼ်ႉ မၼ်းဢမ်ႇလီပဵၼ်ၼႆၶႃႈၼေႃႈ မၼ်းလမ်ႇလွင်ႈတႄႉတႄႉ လႄႈၶိူဝ်းၵူၼ်းဢၼ်လႂ် တီႈမေႃဢွမ်ႇလွမ်ႈၽွမ်ႉၵၼ် ပဵၼ်ၵူၼ်းလီၵူၼ်းၵျႃႉၼႆၵေႃႈ မၼ်းၵေႃႈဢွၼ်ဢဝ်ၶိူဝ်းၶိုၼ်ႈယႂ်ႇ ဢၼ်ဝႃႈၼၼ်ႉမႅၼ်ႈတႄႉၼေႃႈ ပီႈၼွင်ႉႁဝ်းၶႃႈ။ မႂ်ႇသုင်ၶႃႈ ထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ႁိူဝ်ႉဢိူၺ်း ဝႃႈပီႈႁဝ်း ၼၼ်ႉၼႃႇဝႃႈ သုၵ်ႉသၵ်ႉသူၼ်သိၼ်သၢၼ်မူတ်းဝႃႈ မိူဝ်ႈလဵဝ်ၼႆႉၼႃႇ ၵူၼ်းဢၼ်မိူဝ်ႈလဵဝ်ၼႆႉ ၵူၼ်းပၢႆႈၽေးၵေႃႈမီး ဢမ်ႇၸႂ်ႈႁႃႉ မိူၼ်ၸိူင်ႉၼင်ႇၵူၼ်းပၢႆႈၽေး ဢၼ်ပိူၼ်ႈယူႇဝႆႉၼႂ်းၶၵ်ႉတွၼ်ႈသင်သင်ၼႆၵေႃႈ ဢူဝ်ႈ တိူဝ်ႉမူတ်းၶႃႈ တိူဝ်ႉမူတ်း မိူဝ်ႈလဵဝ်ၼႆႉၼႃႇ။ ၽၢတ်ႇမႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၼေႃႈ ၽၢတ်ႇၵၼ်တင်းမႄႈတီႈမိူင်းထႆးၵႂႃႇၼေႃႈ လႅပ်ႈတေပဵၼ်တီႈမိူင်းတႆးၶႃႈၼႃႇ ပီႈၶႃႈ ၸဵမ်မိူဝ်ႈၵူၼ်းလဵၵ်ႉဝႃႈၼႃႇ ၸဵမ်မိူဝ်ႈၼွင်ႉၶဝ်တိုၵ်ႉလႆႈ 3 ၶူပ်ႇ 3 ပီပၢႆ ၸိူင်ႉၼၼ်ၶႃႈၼႆႉ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၵူႈၵူၼ်း တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈၼႃႇ ယွၼ်းႁႂ်ႈယူႇလီၵိၼ်ဝၢၼ် လွတ်ႈၽေးၵၼ်ၶႃႈ။ ဢေႃႈ မႂ်ႇသုင်ၶႃႈ။